ဢေႃႈၶႃႈ မႂ်ႇသုင်ၶႃႈၼေႃႈ။ လႆႈငိၼ်းၶၢဝ်ႇဝႃႈ SSPP မီးၵၢၼ်တႃႇတေယိုတ်းသိမ်းဢဝ် ၶူဝ်းၶွင်ႁိူၼ်းယေး ပီႈၼွင်ႉ ၵူၼ်းမိူင်းတႆးပွတ်းႁွင်ႇ ဢၼ်လႆႈပၢႆႈၽေး လႄႈ ဢမ်ႇလႆႈပွၵ်ႈမိူဝ်းၶိုၼ်းၼၼ်ႉၼႆၶႃႈၼေႃႈ။ ၼႂ်းၼႃႈတီႈပွတ်းၼႆႉ တေပဵၼ်ၼႂ်းၸႄႈဝဵင်းမိူင်းယႆ တီႈၼိုင်ႈၶႃႈၼႃႈ၊ ၼႂ်းၸႄႈဝဵင်းမိူင်းယႆ ယဝ်ႉၵေႃႈ လၢမ်းလူင်းမႃးထႅင်ႈ ၼႂ်းၸႄႈဝဵင်းလၢႆးၶႃႈ။ ဢၼ်ၼႆႉ ပုၼ်ႈတႃႇဝႃႈ SSPP ၶဝ် သင်ဝႃႈမီးလၢႆးၸိုဝ်ႈ လႆႈတွၵ်ႇဢဝ်ၸိုဝ်ႈၽႂ် သဵင်ၽႂ်ယဝ်ႉၼႆ SSPP ဢမ်ႇလႆႈၵူၼ်းၵႂႃႇ ပေႃးၼႆၸိုင် ႁိူၼ်းယေး သူၼ်ႁႆႈ သူၼ် တိုၵ်းႁႆႈလွၵ်းၼႃးၸိူဝ်းၼႆႉ တေထုၵ်ႇသိမ်းဢဝ် တင်းမူတ်းတင်းသဵင်ႈၼႆ။ ၼႂ်းဝၼ်းမိူဝ်ႈၼႆႉ ပဵၼ်ၶၢဝ်းယၢမ်းဢၼ်တီႈ ပီႈၼွင်ႉတႆး တူၵ်းတၢင်းယၢပ်ႇၽိုတ်ႇလႄႈ SSPP မိပ်ႇငႅၼ်း ၵူႈၵေႃႉၵေႃႉ ၵူႈၵူၼ်းၵူၼ်း ႁႂ်ႈပွင်ႇၸႂ်ၵၼ်သေ ယႃႇပေယူႇမဝ်ၵိၼ်မၢင် လွင်ႈတၢင်းဢၼ် SSPP မိူၵ်ႈ တႃႇတေႁဵတ်းတိုၵ်းႁဵတ်းမိူၵ်ႈ တေႃႇတႆးႁဝ်းၼၼ်ႉ မီးၵူႈၶၢဝ်းၶိင်ႇၼႆၶႃႈၼေႃႈ။ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။